ၼႄႈသူ ၵႃႈတူဝ်သူမီးၵႃႈႁိုဝ်လႃႇ ႁဝ်းတေၸၢႆႇသူတင်းသဵင်ႈတင်းမူတ်းဢဝ်ၼႃႇ ၶမ်ႈၶိုၼ်းၼႆႉ မိူဝ်းယူႇၸွမ်းႁဝ်းတင်းၶိုၼ်းလႄႈ။ ၼၼ်ႉ ၸၢႆးသိူဝ်မၼ်းၵေႃႈ ၵူဝ်ဝႃႈၼၢင်းသိူဝ်မၼ်းလၢတ်ႈၵႂၢမ်းႁႅင်းၼႆ ၸင်ႇလႆႈပိၵ်ႉသူပ်းၼၢင်းသိူဝ်မၼ်းပႅတ်ႈ ႁဵတ်းၼၼ်ယဝ်ႉ။ မိူဝ်းဢုပ်ႇၵၼ်ၵႃႈႁိူၼ်းၼႆႉ ယႃႇပေလၢတ်ႈၵႂၢမ်းၼမ် တီႈၼႆႈလီဢၢႆပိူၼ်ႈႁႄႉ။ ၸၢႆးၵေႃႈ ႁွပ်ႇၸွၵ်းဢဝ်ၼၢင်းသိူဝ်မၼ်းသေ ပၢႆႈဢွၵ်ႇမႃးၵမ်းလဵဝ်ယူႇယဝ်ႉ။ မၼ်းၸၢႆးၵေႃႈ ၸင်ႇလႆႈဢဝ်မႃးယဵတ်ႈသႂ်ႇဝႆႉၼႂ်းၵႃးမၼ်းၼၼ်ႉၵမ်းလဵဝ်။ မိူဝ်ႈမၼ်းၸၢႆးတိုၼ်းတေလၢၵ်ႈၶေႃးမၼ်းဢွၵ်ႇၵႂႃႇၼၼ်ႉၵူၺ်း ၼင်ႇၵဝ်ႇ ၼၢင်းသိူဝ်မၼ်းၵေႃႈ ၸင်ႇလၢၵ်ႈၶေႃးမၼ်းၸၢႆးဝႆႉယူႇယဝ်ႉ။ မိူဝ်ႈဢသၢၵ်ႈႁဝ်းတဵမ် 16 ၼၼ်ႉ ဝၼ်းၵိူတ်ႇႁဝ်းၼၼ်ႉ ႁဝ်းယွၼ်းသူးၸိူင်ႉႁိုဝ် ၸွင်ႇသူႁူႉႁိုဝ် ယွၼ်းသူးဝႃႈ ႁႂ်ႈလႆႈယူႇၸွမ်းသူတေႃႇၸူဝ်ႈၼႆဢေႃႈ။ ႁဵတ်းၼၼ်သေ ၸင်ႇလႆႈတတ်းမႃး မိူဝ်ႈၽွင်းမၼ်းၼၢင်းယွၼ်းသူးဝႃႈ ႁႂ်ႈလႆႈယူႇၸွမ်းၸၢႆးသိူဝ်မၼ်းၼႆၼၼ်ႉ ယွၼ်းသူးႁႂ်ႈလႆႈပဵၼ်ၽူႈႁူမ်ႈထဝ်ႈမေးႁူမ်ႈၵႄႇယဝ်ႉလႃႈ။ ႁဝ်းပၼ်ငိုၼ်းသူၵႃႈႁိုဝ်လႃႇ ႁႂ်ႈသူပွၵ်ႈမိူဝ်းၸွမ်းႁဝ်းၼႆ။ ႁဵတ်းၼၼ်သေ ထိုင်ၵၢင်ၼႂ်မိူင်းလႅင်းမႃး မၼ်းၼၢင်းၵေႃႈ တိုၼ်ႇၶိုၼ်ႈမႃးယဝ်ႉၵေႃႈ ႁူဝ်ၶိုၼ်ႈႁူဝ်ၶႆႈ ႁဵတ်းၼၼ်ယဝ်ႉ။ ႁဵတ်းသင်ႁူဝ်ပဵၵ်ႉၶိုၼ်ႈပဵၵ်ႉၶႆႈၼႆမႃး ၶမ်ႈဝႃးၼႆႉ မၢင်ၵျၢမ်းၼႃႇ ဢလႃးႁႃႉတေႃႈ။ ယၢမ်းၼင်ႇၼၼ် မၼ်းၼၢင်းၵေႃႈ ၸင်ႇလႆႈႁၼ်ၽိုၼ်လိၵ်ႈဢၼ်ၼိုင်ႈလႄႈ တင်းဢႅပ်ႇၵႂၢင်းသႅင် ဝၢင်းဝႆႉၸွမ်းၵၼ်ယူႇၼၼ်ႉ။ ၼႂ်းသိူဝ်ႈၼၼ်ႉတႄႉၵေႃႈ တႅမ်ႈဝႆႉဝႃႈ ၼႆႉႁဝ်းမီးလွင်ႈသုၵ်ႉယုင်ႈဢိတ်းၼိုင်ႈ ႁဝ်းပၼ်မၢႆၽူင်းၵူၼ်းၸွႆႈၵၢၼ်ႁဝ်းဝႆႉပၼ်သူယဝ်ႉ မီးလွင်ႈဢီႈသင်ၵေႃႈ ၵပ်းသိုပ်ႇႁႃၶဝ်လႄႈၼႃႈ။ ၶူဝ်းဢၼ်သူလႆႈၸႂ်မိူဝ်ႈဝႃးၼၼ်ႉ ႁဝ်းသင်ႇၵႂႃႇယဝ်ႉ တူဝ်ႈလီငၢမ်းယဝ်ႉဝႃႈ။ သွပ်ႇမိုဝ်းဢၼ်ၼႆႉ တၢင်တူဝ်ႁဝ်းၵေႃႈ ဢွၵ်ႇပိူင်ႁၢင်ႈဢိူဝ်ႈၼႆၼႃႇ ႁဝ်းပၼ်သူဢိူဝ်ႈၼႆ။ မၼ်းၼၢင်းၵေႃႈ မႃးၵီႈတူၺ်းဢႅပ်ႇသွပ်ႇမိုဝ်းၼၼ်ႉ ႁႄႉလီလီငၢမ်းယဝ်ႉၼႃႇ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ မၼ်းၼၢင်းၵေႃႈ ၸင်ႇလႆႈမႃးပိုတ်ႇတူၺ်းထီႇဝီႇၼၼ်ႉ လႆႈႁၼ်ဝႃႈ ၶႅပ်းႁၢင်ႈၸၢႆးသိူဝ်မၼ်းလႄႈ ၽူႈယိင်းၵေႃႉၼၼ်ႉ သမ်ႉပေႃးတဵမ်ၼႃႈၶဝ်ၵႂႃႇသဵင်ႈ။ ဢူဝ်း ၶႅပ်းႁၢင်ႈဢၼ်ၼႆႉ ဢွၵ်ႇမႃးၵေႃႈ ၶဝ်သမ်ႉပေႃးလိုဝ်းလင်ၵႂႃႇတႄႉလူင်ဢႃႈ။ ပူႇၵူႈၵေႃႉဝူၼ်ႉဝႃႈ ၸၢႆးသိူဝ်မၼ်းလႄႈတင်း ၽူႈယိင်းၵေႃႉၼၼ်ႉ ပဵၼ်ၵေႃႉႁၵ်ႉၵၼ် တႄႇၼႃႈႁိူၼ်းၸွမ်းၵၼ်ယဝ်ႉ ၼႆဝႃႈၼၼ်။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ သဵင်ၽူင်းမၼ်းၼၢင်းၵေႃႈ ၸင်ႇလႆႈလင်ၶိုၼ်ႈမႃးထႅင်ႈၵမ်းၼိုင်ႈၼင်ႇၵဝ်ႇ။ ႁႄႇလူဝ်ႇ မီးလွင်ႈတၢင်းသင်လႃႇဢေႈ။ ပေႃႈလုင်းၵေႃႉၼႆႉၵေႃႈ ၸင်ႇဝႃႈ ၼႅတ်ႈပွၵ်ႈမႃးႁိူၼ်း ယၢမ်းမိူဝ်ႈလဵဝ်လႄႈလႄႈၼႃႈ။ ၶူၺ်လႄႈ ပီႈၼၢင်းသူ တေတႄႇၼႃႈႁိူၼ်းၵႂႃႇယဝ်ႉ မႂ်းတေၵႂႃႇသုၵ်ႉသၵ်ႉႁဵတ်းသင်လႃႇၼႆ။ ႁဝ်းဢမ်ႇဢဝ်ပုၼ်ႈၽွၼ်းမၼ်းလၢႆၵူၺ်း ၵဝ်ဢမ်ႇမီးငိုၼ်းၼမ် ပေႃးပဵၼ်ၼၼ်ၼၼ်ႉၵူၺ်းမႂ်း။ ပီႈႁဝ်းတႄႇၼႃႈႁိူၼ်း ၸဵမ်မိူဝ်ႈလႂ်လႃႇ ၶႃႈတမ်းတၼ်းႁူႉတီႈပွင်ႇၶႃႈၼၼ်ႉ။ မႂ်းဝူၼ်ႉဝႃႈ ပီႈသၢဝ်မႂ်း တေပဵၼ်ၵူၼ်းပႅတ်ႈလၢႆ ၸိူင်ႉၼင်ႇမႂ်းၼၼ်ႉၵေႃႈ ဢမ်ႇၸႂ်ႈ။ ပေႃႈလုင်းၵေႃႉၼႆႉၵေႃႈ ၸင်ႇဝႃႈ သၢဝ်မၼ်းၼၼ်ႉ ပဵၼ်ၵူၼ်းသိုဝ်ႈသႂ်သိုဝ်ႈၶိူဝ်း မီးၸိုဝ်ႈသဵင်ၵေႃႉၼိုင်ႈ မႂ်းတေမႃးသုၵ်ႉယုင်ႈၶၢဝ်းယၢမ်းၶဝ်သေ ယႃႇႁႂ်ႈၶဝ်သွင်ၵေႃႉၽၢတ်ႇၵၼ် ဢမ်ႇလႆႈၵူၺ်းၼႆမႂ်း။ ႁႃမႃးပၼ်ၽူႈၸၢႆးမႂ်းၼႆ မိူဝ်ႈၽုၵ်ႈၵႂႃႇထူပ်းၵမ်းလဵဝ်ၼႃႇ မိူဝ်ႈၽုၵ်ႈၼႃႇ။ ဝၢင်းၽူင်းပႆတီႈယဝ်ႉ လူမ်းၵႂႃႇၼႆၵေႃႈ ၶၢၼ်ႉႁႃၼႃႇၵေႃႈ ၵဝ်တႄႇၼႃႈႁိူၼ်း ၸိုဝ်ႈၸဝ်ႈၵႂႃႇထူပ်းၽူႈၸၢႆးထႅင်ႈမႃးၵေႃႈ မၼ်းၼၢင်းၵေႃႈ ၸင်ႇလၢတ်ႈယူႇဝႃႈ ၽူႈၸၢႆးၵေႃႉၼႆႉ ဢမ်ႇၸႂ်ႈလႄႈဝႃႈ မၼ်းတေမႃးႁိမ်ဢဝ်ငၢႆႈငၢႆႈၼႃႇ။ ဢၢႆႈၽူႈၸၢႆးၵေႃႉၼႆႉ ပႅတ်ႈလၢႆ ပႅတ်ႈလၢႆမႃး။ ၼၢင်းၵေႃႈ ၸင်ႇလႆႈယိပ်းဢဝ်ၸွပ်ႇမိုဝ်းၼၼ်ႉၶိုၼ်ႈမႃးသေဝႃႈ ၸွပ်ႇမိုဝ်းဢၼ်ၼႆႉ မၼ်းၵေႃႈဢမ်ႇမီးဢၼ်လဵဝ်ၼင်ႇၵဝ်ႇယဝ်ႉမႃး လႆႈၵဵပ်းသိမ်းဝႆႉလီလီဢိူဝ်ႈၼႆမႃး။ မၢင်ၽဝ်ႇ ပေႃးႁဝ်းပႅတ်ႈၵၼ်မႃးယဝ်ႉ တေလႆႈမီးသၢၵ်ႈသေႇမၼ်းဢိူဝ်ႈၼႆ။ ၼၼ်ႉ မၼ်းၼၢင်းၵေႃႈ ၸင်ႇလႆႈတႅမ်ႈလူင်းၵႂႃႇတီႈၼၼ်ႈ မၢင်ၸေႈၼၼ်ႉဝႃႈ မၼ်းဢွၵ်ႇၵႂႃႇလႄႇတၢင်းၼွၵ်ႈ ယႃႇပေမႃးသုၵ်ႉယုင်ႈၶၢဝ်းယၢမ်းမၼ်းၼႆယဝ်ႉ။ ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇလႆႈမႃးထူပ်းတႆးၵေႃႉမၼ်း။ တႆးၵေႃႉမၼ်းၼၢင်း ၸင်ႇလၢတ်ႈဝႃႈ ႁဝ်းႁၢင်ႈႁႅၼ်းဝႆႉပၼ်သိူဝ်ႈၶူဝ်းသူယဝ်ႉဢိူဝ်ႈၼႃႇ တႆးၵေႃႉၸဝ်ႈသၢဝ်ပၼ်ႁဝ်းလႄႈ။ မၼ်းၼၢင်းၸင်ႇဝႃႈ ႁဝ်းတႄႇၼႃႈႁိူၼ်းယဝ်ႉဢိူဝ်ႈ မိူဝ်ႈလဵဝ်ၼႆႉ ၼႃႈႁိူၼ်းဢမ်ႇတႄႇၼႃႈႁိူၼ်းၵေႃႈ မၼ်းသမ်ႉသႅင်ႇသင်ၵၼ် သူၵေႃႈပဵၼ်တႆးၵေႃႉႁဝ်းၵေႃႉၼိုင်ႈ ၼႆႉမၼ်းဢမ်ႇမီးလွင်ႈၵပ်းၵၢႆႇဢီႈသင်ၵၼ်လူး ႁႄႉဝႃႈၼၼ်။ ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇလႆႈၽွမ်ႉၸႂ်ၸွမ်း တေပဵၼ်တႆးၵေႃႉၸဝ်ႈသၢဝ်ပၼ်တႆးၵေႃႉမၼ်းၼၼ်ႉၼႆယဝ်ႉ။ ပေႃးၸိူင်ႉၼၼ်ၵေႃႈ ႁဝ်းတေဢဝ်ၵႂႃႇသိုဝ်ႉၶူဝ်းမႃးပၼ်သူၼႃႇ ပေႃးၼႆၵေႃႈ။ ၶၢဝ်းယၢမ်းၼၼ်ႉၵူၺ်းၼင်ႇၵဝ်ႇ သဵင်ၽူင်းမၼ်းၼၢင်းၵေႃႈ ၸင်ႇလႆႈလင်ၶိုၼ်ႈမႃးထႅင်ႈၵမ်းၼိုင်ႈ။ ၼၼ်ႉတႄႉၵေႃႈ ပဵၼ်ၽူင်းလုၵ်ႈၼွင်ႉၸၢႆးသိူဝ်မၼ်း ၵပ်းသိုပ်ႇမႃးၵူၺ်း။ ႁဵတ်းသင်တိုၵ်ႉၵပ်းသိုပ်ႇမႃးႁႃၵၼ်ထႅင်ႈၼႆမႃး။ ၶဝ်တမ်းႁပ်ႉၽူင်းၶႃႈၼႆႉ ပေႃႈလဵင်ႉႁဝ်းတေႁိုဝ်ၶႃႈၼႆမႃး။ သုၵ်ႉသၵ်ႉဝႆႉၶႃႈၼႆႉ ၶႃႈၵပ်းသိုပ်ႇပၼ်ၼႆႉ ဢမ်ႇယွမ်း 10 ၵမ်း 20 ၵမ်း မၼ်းၵေႃႈယဝ်ႉ ပေႃႈလဵင်ႉဝႃႈ။ ၶဝ်ဢွၵ်ႇၵႂႃႇလႄႇၵူၺ်းၶဝ်ၵူၺ်းၶႃႈ ၶဝ်ဢမ်ႇလႆႈထုၵ်ႇတဵၵ်းတဵင်ႁႂ်ႈၵႂႃႇၶႃႈ ပေႃႈလဵင်ႉႁဝ်း။ ပဵၼ်မႆႈၸႂ်ၶႃႈလွင်ႈၼႆႉ။ ၸၢႆးၵေႃႈ ၸင်ႇလႆႈႁႂ်ႈလုၵ်ႈၼွင်ႉမၼ်းၼၼ်ႉ ၵပ်းသိုပ်ႇႁႃၵႂႃႇထႅင်ႈယူႇယဝ်ႉ။ ႁႃၼႆႉ တီႈတႄႉ ပဵၼ်ၵၢၼ်ၵမ်ႈၶဝ် ဢိၵ်ႇလၢပ်ႈပၼ်ၶႃႈယဝ်ႉယဝ်ႉ ပေႃႈလဵင်ႉဝႃႈ။ ဢဝ်ၽႂ်ၶဝ် တီႈၸရၢမ်းလွင်ႈ ပေႃႈလဵင်ႉႁဝ်း ၶဝ်လိုၼ်းလင်လႄႈ တင်းၽူႈယိင်းၵေႃႉၼၼ်ႉၼၼ်ႉၶႃႈယဝ်ႉ။ တီႈၼိူဝ်ဢိၼ်ႇထိူဝ်ႇၼႅတ်ႉၼႆႉ သမ်ႉပေႃးတဵမ်ၵႂႃႇသဵင်ႈၶဝ်ၼႆ ၼိူဝ်ၾဵတ်ႉသ်ပုၵ်ႉၶဝ် ၸိူဝ်းၼႆႉၶႃႈၼႃႇ။